မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉမႃးၺႃးၵၼ်ၼႆႉ တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 11 ၼႆႉၼေႃႈ လိူၼ်ထူၼ်ႈ 6 2020 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၽွတ်ႈၼႆႉၼေႃႈ ၶၢဝ်းယၢမ်း 10 မူင်း 10 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပုၵ်းတႆးတိုၼ်ႇၼႆႉၼေႃႈ ၵေႃႈဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၼ်ၼႆႉ ပီႈၼွင်ႉၽူႈပၼ်ႁႅင်း ႁဝ်းၶႃႈၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၵေႃႈ ပၢင်တိုၵ်း တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းမၢၼ်ႈၼႆႉၼေႃႈ တီႈၸႄႈဝဵင်းသီႇပေႃႉၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၵေႃႈ သိုၵ်းမၢၼ်ႈ တင်းသိုၵ်းၶူဝ်လမ်ၼႆႉၼေႃႈ သိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း တင်းၼမ်ၼႆႉၼေႃႈ။ ဢေႃႈၶႃႈ ၵွၼ်ႇတၢင်းသုတ်းၼႆႉၼေႃႈ ၵေႃႈ ယွၼ်းႁႂ်ႈပီႈၼွင်ႉတႆးၶႃႈ မႃးဢွၼ်ၵၼ်ၼႆႉၼေႃႈ ၵူတ်းတိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉ ၶႃႈႁဝ်း ၸၢႆးယွတ်ႈၼုမ်ႇၼႆႉၼေႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ဢၼ်ၼႆႉၵေႃႈ ပဵၼ်ဢၼ်ဝႃႈ တိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉ ၶႃႈႁဝ်း ၸၢႆးယွတ်ႈၼုမ်ႇ ယဝ်ႉတူဝ်ႈ လီငၢမ်းယဝ်ႉၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၼႆႉၼေႃႈ။ မိူဝ်ႈၶႃႈႁဝ်း ၸၢႆးယွတ်ႈၼုမ်ႇ လႆႈတၢင်ႇၶလိပ်ႉဝီႇတီႇဢူဝ်ႇ ဢမ်ႇဝႃႈတေပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၸႃႉၵႂႃႇၸိူဝ်းၼႆႉၶႃႈ ဝၼ်းယူႇထုပ်ႉၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ။ ဢၼ်ၼႆႉၵေႃႈ ယႃႇပေလိုမ်းၶႃႈ ဢွၼ်ၵၼ်မႃးၵူတ်းတိတ်းတၢမ်း ယဝ်ႉပၼ်ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ၼမ်ၼမ်ၼႆႉၼေႃႈ။ ၼႆႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ပေႃးတေမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈတင်းၼမ်ၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၼႆႉၼေႃႈ ၶိုၼ်ႈတေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS တီႈၸႄႈဝဵင်းသီႇပေႃႉၼႆႉၼေႃႈ။ ဢေႃႈၶႃႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၼႆႉၼေႃႈ သိမ်းလႆႈမၢၵ်ႇမိုဝ်းၸိုၼ်းယၢမ်း ၶွင်သိုၵ်းမၢၼ်ႈ ၼႂ်းပၢင်တိုၵ်းလၢႆပၢင်ၶႃႈ။ သိုၵ်းမၢၼ်ႈ ပုၼ်ၽၢဝ်ႇၵိုတ်းတိုၵ်း ၼႂ်းမိူင်းႁူမ်ႈတုမ်သေတႃႉ ယင်းတိုၵ်ႉမီးလွင်ႈႁၢင်ႈႁႅၼ်းသိုၵ်း ၶဝ်ႈၼႂ်းပိုၼ်ႉတီႈ တပ်ႉသိုၵ်းၸိုင်ႈတႆး RCSS ၵုမ်းၵမ်ဝႆႉၼၼ်ႉလႄႈ သွင်ၽၢႆႇလႆႈၽႃႇၺႃးၵၼ် တီႈလွႆပၢင်ၶႃး ဢိူင်ႇၵုၼ်ၶႃး ၸႄႈဝဵင်းၼမ်ႉလၼ်ႈ ဢၼ်ပဵၼ်ၵိင်ႇၽႄ ၸႄႈဝဵင်းသီႇပေႃႉသေ လႆႈပဵၼ်ပၢင်တိုၵ်းၵၼ် တေႃႇထိုင် ၶၢဝ်းယၢမ်းႁူဝ်ၶမ်ႈ ဝႃႈၼႆ။ မိူဝ်ႈဝႃး ဝၼ်းထီႉ 10 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 5 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈ တပ်ႉ ၶမယ 326 ႁႅင်းသိုၵ်း 40 ပၢႆ လုၵ်ႉတၢင်းလွႆပၢင်ၸိူင်း ၵႂႃႇတီႈလွႆပၢင်ၶႃး ၽၢႆႇၸၢၼ်းဝၢၼ်ႈပၢင်ၶႃးသေ ၵႂႃႇၽႃႇၺႃး ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS တူင်ႉၼိုင်ၵႂႃႇမႃး ၼႂ်းပိုၼ်ႉတီႈၼၼ်ႉလႄႈ သဵင်ၵွင်ႈသဵင်မၢၵ်ႇ တႅၵ်ႇဢွၵ်ႇၵွင်ႈ မိူဝ်ႈယၢမ်းဝၢႆးဝၼ်း 4 မူင်း 30 မိၼိတ်ႉ တေႃႇထိုင်ႁူဝ်ၶမ်ႈၼႆယဝ်ႉ။ သိုၵ်းမၢၼ်ႈ တူင်ႉၼိုင်ၶဝ်ႈမႃး လတ်းၽၢၼ်ႇၼႂ်းပိုၼ်ႉတီႈ ဢၼ်တပ်ႉသိုၵ်းၸိုင်ႈတႆး RCSS ၵုမ်းၵမ်ဝႆႉ ဢမ်ႇမီးလွင်ႈပွင်ႇလႅင်းထိုင် ၽူႈမီးပုၼ်ႈၽွၼ်း လႄႈ လုမ်းၵပ်းသၢၼ် RCSS လႄႈ ၸဝ်ႈၼႃႈတီႈ ၽူႈၵဵဝ်ႇၶွင်ႈ ၼႂ်းပိုၼ်ႉတီႈသင် ၵဵဝ်ႇလူၺ်ႈလွင်ႈပၢင်တိုၵ်းပွၵ်ႈၼႆႉသေ ၸဝ်ႈၼႃႈတီႈ တပ်ႉသိုၵ်းၸိုင်ႈတႆး RCSS ဢၼ်မီးၼႂ်းၼႃႈသိုၵ်း လႆႈလၢႆးငၢၼ်းမႃး ၵေႃႉသိုၵ်းၵေႃႉႁၢၼ် လွတ်ႈၽေးၵူႈၵေႃႉလႄႈ ဢမ်ႇမီးလွင်ႈတၢင်းမၢတ်ႇၸဵပ်းသေၵေႃႉ ဝၢႆးသေသဵင်ၵွင်ႈ သဵင်မၢၵ်ႇၵဵၼ်ယဝ်ႉ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS လႆႈၶဝ်ႈၵူတ်ႇထတ်း ၼႂ်းပိုၼ်ႉတီႈ ဢွင်ႈတီႈဢၼ်လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈၼၼ်ႉသေ သိမ်းလႆႈမၢၵ်ႇၵွင်ႈ မႅၵ်ႉၵွင်ႈ ၽူင်းၼႆႉၼေႃႈ ပိူဝ်ႉသွင်းၼႆႉၼေႃႈ ၶူဝ်းသိုၵ်းမၢၼ်ႈလႄႈ ၶိူင်ႈၵမ်ႉထႅမ်သိုၵ်းမၢၼ်ႈ တင်းသဵင်ႈလၢႆလၢႆလွင်ႈၼႆယဝ်ႉ။ ၽၢႆႇသိုၵ်းမၢၼ်ႈၼႃႇ ပိုၼ်ၽၢဝ်ႇၵိုတ်းတိုၵ်း တေႃႇထိုင်လိူၼ်ထီႉ 6 2020 သဵင်ႈသေတႃႉ လပ်ႉလင်မႃး မီးလွင်ႈႁႅၼ်းသိုၵ်း ၶိုၼ်ႈတေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်မီးၼႂ်း မိူင်းၸိုင်ႈတႆး လၢႆလၢႆပွၵ်ႈ လၢႆလၢႆၵမ်းယူႇ ၼႂ်းလိၵ်ႈၶေႃႈမၢႆ ၶေႃႈတူၵ်းလူင်း လၢႆးၵၢၼ် ၵိုတ်းယိုဝ်းလွင်ႈၵိုတ်းတိုၵ်း ၵႃႈၸိုင်ႈမိူင်းပတ်းပိုၼ်ႉ NCA ၼၼ်ႉၵေႃႈ ၽၢႆႇသိုၵ်းမၢၼ်ႈ ဢမ်ႇဝႆႉၼမ်ႉၼၵ်းသင်သေ ဢမ်ႇၵႃး ၵုမ်ႇႁၢင်ႈႁႅၼ်းသိုၵ်း ၵႂႃႇပိုတ်ႇၼႃႈသိုၵ်း ၵႂႃႇပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS ဢိၵ်ႇတင်း ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA ၼႂ်းပိုၼ်ႉတီႈၸိုင်ႈမိူင်းၽႂ်မၼ်းယူႇ။ ပဵၼ်ၸိူင်ႉႁိုဝ်ၵေႃႈလီ ၽၢႆႇတပ်ႉသိုၵ်းၸိုင်ႈတႆး RCSS တေၶတ်းၸႂ်ႁဵတ်းၸွမ်းၼင်ႇလိၵ်ႈၶေႃႈမၢႆ ၶေႃႈတူၵ်းလူင်း လႆႈၸႂ်ၵၢၼ်ၵိုတ်းယိုဝ်းလွင်ႈၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA မီးဝႆႉၼၼ်ႉလႄႈ တေၶတ်းၸႂ်ၵေႃႇသၢင်ႈလွင်ႈငမ်းယဵၼ် ဢၼ်ၵူႈၸၢဝ်းၶိူဝ်းမုင်ႈမွင်းဝႆႉၼၼ်ႉယူႇၼႆယဝ်ႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 6 2020 လိူၼ် 7 မႂ်ႇ 13 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ၸဝ်ႈႁၢၼ် ဢွင်ႇတူႇလႃႉ ဢွၼ်ႁူဝ်တပ်ႉ ၶလယ 65 လႄႈ တပ်ႉပႂ်ႉလႅၼ်လိၼ် 1000 ႁူမ်ႈႁႅင်းသိုၵ်း 100 ပၢႆ ၵႂႃႇပိုတ်ႇၼႃႈသိုၵ်း ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈၼႃးယွင်းၼႆႉၼေႃႈ ဢိူင်ႇၼႃးၵွင်းမူး ၸႄႈဝဵင်းပုင်ႇပႃႇၶႅမ် ၸႄႈတွၼ်ႈမိူင်းသၢတ်ႇ။ သိုၵ်းမၢၼ်ႈတပ်ႉ ၶမယ 326 ၼႆႉ ငဝ်ႈတပ်ႉပၵ်းတီႈတၢင်ႉယၢၼ်းသေ ယူႇၽၢႆႇတႂ်ႈၵုမ်းၵမ် တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမၶ ဝဵင်းလႃႈသဵဝ်ႈလႄႈ ၵႂႃႇတူင်ႉၼိုင်တီႈၼႂ်းၸႄႈဝဵင်းၼမ်ႉလၼ်ႈ တီႈဢၼ်ပဵၼ်ၵိင်ႇၽႄၸႄႈဝဵင်းသီႇပေႃႉ ဝႃႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈတပ်ႉ ၶမယ 326 ၼႆႉၼေႃႈ ငဝ်ႈတပ်ႉပၵ်းဝႆႉတီႈတၢင်ႉယၢၼ်းၼႆႉၼေႃႈ ယဝ်ႉၵေႃႈမႃးတူင်ႉၼိုင်ယူႇတီႈ ၸႄႈဝဵင်းၼမ်ႉလၼ်ႈၼႆႉၼေႃႈ ဢၼ်ပဵၼ်ၵိင်ႇၽႄၸႄႈဝဵင်းသီႇပေႃႉၶႃႈ။ ဢၼ်ၼႆႉၶႃႈ မႃးၽႃႇၺႃးၵၼ်တင်းတပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၼႆႉၼေႃႈ ၵေႃႈလႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉယူႇမိူၼ်ၵၼ်ၶႃႈ။ တပ်ႉသိုၵ်းၸိုင်ႈတႆးၼႆႉၵေႃႈ သိမ်းလႆႈ ဢမ်ႇဝႃႈတေပဵၼ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ဢၼ်ပဵၼ်ၶိူင်ႈၵမ်ႉထႅမ်ၼႃႇ ၸႂ်ႉတိုဝ်းၼႂ်းၵၢၼ်သိုၵ်း ၶွင်သိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်သေတႃႉၼႆႉၼေႃႈ ၵူၺ်းၵႃႈ သမ်ႉႁႅၼ်းသိုၵ်းလေႃႇတိုၵ်းၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆႉၼေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ဢမ်ႇထိူတ်ႇဢမ်ႇဝၢႆးၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇယုမ်ႇယမ်လႆႈၶႃႈ။ သင်ဝႃႈယုမ်ႇသိုၵ်းမၢၼ်ႈၶဝ်ၼႆႉၵေႃႈ တေတူၵ်းသုမ်းယဝ်ႉၼႆႉၼေႃႈ။ ၵွပ်ႈဝႃႈ လၢႆးႁဵတ်းလၢႆးသၢင်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ လၢတ်ႈတၢင်းတူၵ်း သမ်ႉၵႂႃႇတၢင်းဢွၵ်ႇၼႆႉၼေႃႈ ပေႃးလၢတ်ႈတၢင်းၼိူဝ် သမ်ႉၵႂႃႇတၢင်းတႂ်ႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ၸိူင်ႉၼႆ တေယုမ်ႇယမ်ၵၼ်လႆႈယူႇၶႃႈႁႃႉၼႆႉ။ ဢၼ်ၼႆႉၵေႃႈ ဢွၼ်ၵၼ်ထတ်းထွင် ထတ်းသၢင်တူၺ်းလီ ႁင်းၽႂ်ႁင်းမၼ်းၶႃႈ။ ဢမ်ႇဝႃႈပဵၼ်တပ်ႉသိုၵ်းႁဝ်းၶႃႈၵေႃႈလီ ပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈလီၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ၶႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဝၼ်းမိူဝ်ႈၼႆႉ မိူင်းဢမေႇရိၵၢၼ်ႇ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 19 ယူႇတီႈ 266,508 ၵေႃႉၶႃႈ။ မီးၵူၼ်းလႆႈလူႉလႆႈတၢႆၵႂႃႇယဝ်ႉ 115,137 ၵေႃႉၶႃႈ။ ထီႉသွင် တိုၵ်ႉပဵၼ်ဝႆႉ မိူင်းပရႃႇသိလ်းၼႆႉၼေႃႈ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 775,184 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 39,797 ၵေႃႉၶႃႈ။ မိူင်းထီႉသၢမ် တိုၵ်ႉပဵၼ်ဝႆႉ မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 502,436 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 6,532 ၵေႃႉၶႃႈ။ ထီႉသီႇ မိူင်းယူႇၶေႇၼႆႉၼေႃႈ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 290,000 ၼႆႉၼေႃႈ 143 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 41,126 ၵေႃႉၶႃႈ။ ထီႉႁႃႈ ပဵၼ်ၼႂ်းမိူင်းသပဵၼ်ႇၼႆႉၼေႃႈ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 289,360 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,136 ၵေႃႉၼႆႉၼေႃႈ။ ထီႉႁူၵ်း ပဵၼ်ၼႂ်းမိူင်းဢိၼ်းတီးယႃးၼႆႉၼေႃႈ မီးၵူၼ်းတိတ်း ၶူဝ်ႇဝိတ်ႉ 19 ယူႇတီႈ 267,155 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 6,107 ၵေႃႉ ၼႆႉၼေႃႈ။ ဢေႃႈၶႃႈ မိူင်းထီႉၸဵတ်း ၼႆႉၼေႃႈ မိူင်းဢီႇတလီႇ ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 235,763 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 34,114 ၵေႃႉ ၼႆႉၼေႃႈ။ ဢေႃႈၶႃႈ မၼ်းမႃးၼႆႉၵေႃႈ ၵူၼ်းဢၼ်တိတ်းၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႂ်းၵမ်ႇၽႃႇလူင်ၼႆႉ ၼႆႉၼေႃႈ မီးၵူၼ်းတိတ်းၵႂႃႇယဝ်ႉ တင်းသဵင်ႈတင်းမူတ်း 7,471,198 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယွၼ်ႉမၼ်း 419,265 ၵေႃႉ ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ယေႃးၵႃႇ တီႈဢၼ်ၼႃႈၵူဝ်ဝႆႉမိူၼ်ၵၼ်ၶႃႈ။ ၵိူတ်ႇပဵၼ်ၵူၼ်း မူၼ်းပဵၼ် ႁၢင်ႈမေႃယၢင်ႈမေႃပႆမႃး ၼႆႉၼေႃႈ ၵေႃႈ ဢမ်ႇပႆႇယၢမ်ႈထူပ်းယၢမ်ႈႁၼ် ယၢမ်ႈၺႃးမႃးသေပွၵ်ႈၶႃႈ ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ယေႃးၵႃႇတၢင်းပဵၼ် ဢၼ်ႁၢဝ်ႈႁႅင်းဝႆႉ ၼႆႉၼေႃႈ ၶဝ်ႈၵႂႃႇဝႆႉၵူႈဝၢၼ်ႈၵူႈမိူင်းယဝ်ႉၵေႃႈ ထူဝ်ႈၵမ်ႇၽႃႇ ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း မိူင်းႁူမ်ႈတုမ်ၼႆႉလႄႈ မိူင်းသၼ်လွႆၸိုင်ႈတႆးၶႃႈ ဢိတ်းၼိုင်ႈ ၼႆႉၼေႃႈ။ ပေႃးၼႆ မိူဝ်ႈၼႆႉၵေႃႈ ၵူၼ်းတိတ်းၶူဝ်ႇဝိတ်ႉ-19 မီးယူႇတီႈ 248 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 165 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ ႁူၵ်းၵေႃႉ ၼႆႉၼေႃႈ။ သိုပ်ႇသေၼႃႈ ၶဝ်ႈမႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆး ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 3,125 ၵေႃႉ။ မီးၵူၼ်းႁၢႆလီၶိုၼ်းယဝ်ႉ 2,987 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 58 ၵေႃႉ ၼႆႉၼေႃႈ။ ၼႂ်းမိူင်းၸိုင်ႈထႆး ၼႆႉၼေႃႈ မိူင်းမၢၼ်ႈတၢႆႁူၵ်းၵေႃႉ မိူင်းၸိုင်ႈထႆးတၢႆ 58 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႃႈ ၶဝ်ႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၼႆႉၼေႃႈ သိုၵ်းမၢၼ်ႈ တဵင်သိုၵ်းၶူဝ်လမ် ၼႆႉၼေႃႈ ယလၶ 66 ၼႆႉၼေႃႈ တဵၵ်းတဵင်သိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း ဝဵင်းၶူဝ်လမ် ၸိုင်ႈတႆးပွတ်းၸၢၼ်းသေ ယင်းပၢႆဢဝ်လွင်ႈၸွႆးတြႃး ၸဝ်ႈႁႆႈၸဝ်ႈၼႃး ထႅင်ႈ 47 ၵေႃႉ ဝႃႈၼႆ။ တီႈလိၼ်သူၼ် ၸဝ်ႈႁႆႈၸဝ်ႈၼႃး ဝဵင်းၶူဝ်လမ်ၼႆႉ တင်ႈတႄႇမိူဝ်ႈပီ 2004 ထိုင် 2005 သိုၵ်းမၢၼ်ႈ တပ်ႉၶလယ 66 လုၵ်ႉတီႈဝဵင်းၼမ်ႉၸၢင် ၶၢႆႉၵႂႃႇပၵ်းတပ်ႉ တီႈဝဵင်းၶူဝ်လမ်သေ လွမ်ႉႁူဝ်ႉ သိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း လိၼ်ပႃႇႁဵဝ်ႈ ၸဵမ်ၸိူဝ်းၼႆႉလႄႈ သေဢမ်ႇၵႃး ပၢႆသိမ်းဢဝ်ပႃးတီႈလိၼ်သူၼ် ၼွၵ်ႈႁူဝ်ႉတပ်ႉသိုၵ်းမၢၼ်ႈၶဝ် ဢၼ်မီးၸွမ်းၽင်ႇတၢင်းၵႃးၶူဝ်လမ် ၵဵင်းတွင်း ပွၵ်ႉ 3 ဝဵင်းၶူဝ်လမ် ထႅင်ႈ ဝႃႈၼႆ။ ၵူၼ်းမိူင်းဝဵင်းၶူဝ်လမ် ၵေႃႉၼိုင်ႈ လၢတ်ႈၼႄဝႃႈ တီႈလိၼ်သိုၵ်းမၢၼ်ႈ ဢၼ်တဵၵ်းတဵင်သိမ်းဢဝ်ၼႆႉ သိုၵ်းမၢၼ်ႈဢဝ်ၽုၵ်ႇသွမ်ႈသင် ပဵၼ်လိၼ်ပဝ်ႇ လိၼ်ႁၢမ်းၵူၺ်းလႄႈ ၸဝ်ႈႁႆႈၸဝ်ႈၼႃးၶဝ်ၵေႃႈ ၸင်ႇလႆႈၶိုၼ်းၽုၵ်ႇသွမ်ႈ ႁဵတ်းၵိၼ်ၶိုၼ်း ဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 2020 ပူၼ်ႉမႃးၼၼ်ႉ သိုၵ်းမၢၼ်ႈ ၼုင်ႈၶူဝ်းသိုၵ်း ၼုင်ႈၶူဝ်းၵူၼ်းႁိူၼ်းသွင်ၵေႃႉ ၵႂႃႇတဵၵ်းတဵင် လိုပ်ႈႁေႃၸဝ်ႈသူၼ် ဢၼ်ၽုၵ်ႇသွမ်ႈႁဵတ်းၵိၼ်ၼႃႇ ႁိမ်းတပ်ႉသိုၵ်းမၢၼ်ႈၼၼ်ႉသေ လၢတ်ႈဝႃႈ ပဵၼ်တီႈလိၼ်တပ်ႉသိုၵ်းမၢၼ်ႈၶဝ် ၽႂ်တေဢမ်ႇလႆႈႁဵတ်းၵိၼ်ၼႆယဝ်ႉ။ တီႈလိၼ်ၸဝ်ႈႁႆႈၸဝ်ႈၼႃး ဢၼ်သိုၵ်းမၢၼ်ႈသိမ်းဢဝ်ၼႆႉ ယူႇတီႈၽူႈၵွၼ်းတပ်ႉ ၶလယ 66 ၵေႃႉၵဝ်ႇ ဢွၼ်တၢင်း ၼမ်ႉၸၢင်ၼၼ်ႉ ၶၢႆႉၵႂႃႇပၵ်းတပ်ႉဝႆႉတီႈဝဵင်းၶူဝ်လမ်။ ၸဝ်ႈႁႆႈၸဝ်ႈၼႃး ဢၼ်ထုၵ်ႇသိုၵ်းမၢၼ်ႈသိမ်းတီႈလိၼ် ၵေႃႉၼိုင်ႈ လၢတ်ႈၼႄဝႃႈ တီႈလိၼ်ၼႆႉ ၸဝ်ႈႁႆႈၸဝ်ႈၼႃး ပေႃႈမႄႈၵူၼ်းမိူင်း ၽုၵ်ႇသွမ်ႈႁဵတ်းသၢင်ႈမႃး ပီယၢဝ်းၶၢဝ်းႁိုင် ၶၢဝ်းတၢင်း 40 ပီပၢႆယဝ်ႉ။ မိူဝ်ႈပီ 2019 ၼၼ်ႉ ၽၢႆႇဢုပ်ႉပိူင်ႇ ၵူႈလွင်ႈလွင်ႈ ဝဵင်းၶူဝ်လမ် ႁွင်ႉၸဝ်ႈၶွင်တီႈလိၼ် ႁဵတ်းပၢင်ၵုမ် သီႇပွၵ်ႈသီႇၵမ်းသေ လၢတ်ႈဝႃႈ ပူၼ်ႉပႅၼ် ၽုၵ်ႇသွမ်ႈၼႂ်းတီႈလိၼ်တပ်ႉသိုၵ်းမၢၼ်ႈလႄႈ တေလႆႈလူင်းလၢႆးမိုဝ်းပၼ် ႁႂ်ႈပဵၼ်တီႈလိၼ်တပ်ႉသိုၵ်းမၢၼ်ႈ။ ယၢမ်းၽွင်းတေႃႈလဵဝ်တႄႉ တိုၵ်ႉၽုၵ်ႇသွမ်ႈႁဵတ်းၵိၼ်လႆႈယူႇ ဝႃႈၼႆ။ ယူႇတီႈၸဝ်ႈႁႆႈၸဝ်ႈၼႃးၶဝ်ၵေႃႈ ယွၼ်ႉပဵၼ်တီႈလိၼ်ပူႇမွၼ်ႇၼၢႆးယႃႈ ႁဵတ်းၵိၼ်မႃးၸဵမ်လႂ်လႄႈ ဢမ်ႇလႆႈလူင်းလၢႆးမိုဝ်းပၼ်သေၵေႃႉၼႆယဝ်ႉ။ ထိုင်မႃးဝၼ်းထီႉ 9 လိူၼ်ထူၼ်ႈ 6 2020 လိူၼ် 7 လွင်ႈ 4 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈဢဝ်မၢႆမီႈမၢတ်ႉတႃ 477 သေ ပိုတ်ႇလွင်ႈၸွႆးတြႃးဢဝ် ၸဝ်ႈႁႆႈၸဝ်ႈၼႃး 47 ၵေႃႉ တီႈလုမ်းတြႃး ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း ဝႃႈၼႆ။ ထိုင်မႃးဝၼ်းထီႉ ယွၼ်ႉသိုၵ်းမၢၼ်ႈၼႃႇ သိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း ၶဝ်ႈမႃး ၶၢဝ်းႁိုဝ်ၶၢဝ်းၽူၼ်သေတႃႉ ယူႇတီႈၸဝ်ႈႁႆႈၸဝ်ႈၼႃး ပေႃႈမႄႈၵူၼ်းမိူင်း ဢမ်ႇၸၢင်ႈၽုၵ်ႇသွမ်ႈႁဵတ်းၵိၼ် ၵၢၼ်လီလီသေဢမ်ႇၵႃး သမ်ႉတေလႆႈတေႃႇသူႈ လွင်ႈသိုၵ်းမၢၼ်ႈ ပိုတ်ႇလိူင်ႈၸွႆးတယႃးထႅင်ႈၼႆယဝ်ႉ။ တီႈလိၼ်ဢၼ်ၸဝ်ႈႁႆႈၸဝ်ႈၼႃး ဢၼ်သိုၵ်းမၢၼ်ႈသိမ်းဢဝ်ၼႆႉ ၸဝ်ႈၶွင်မၼ်းမီး 70 ၵေႃႉ ၼႂ်းၸဝ်ႈႁႆႈၸဝ်ႈၼႃး ဢၼ်တေႃႇသူႈ လိူင်ႈဢမူႉၶလီး သမ်ႉမီး 64 ၵေႃႉ သၢႆမၢႆဢၼ်တပ်ႉသိုၵ်းမၢၼ်ႈ ပိုတ်ႇလိူင်ႈၸွႆးတယႃး သမ်ႉမီး 47 ၵေႃႉ ဝႃႈၼႆ။ တီႈလိၼ်ၸဝ်ႈႁႆႈၸဝ်ႈၼႃး ဢၼ်သိုၵ်းမၢၼ်ႈတပ်ႉ ၶလယ 66 သိမ်းဢဝ်ၼႆႉ ၸဝ်ႈၶွင်တီႈလိၼ် ႁူမ်ႈတင်းသဵင်ႈ မီး 70 ၵေႃႉ တၢင်းၵႂၢင်ႈတီႈလိၼ်သမ်ႉမီး 1353 ဢေႇၵပၢႆ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ၵေႃႈလႆႈၼမ်ႉတႃတူၵ်း ယွၼ်ႉမၼ်းထႅင်ႈယဝ်ႉၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်းဢမ်ႇပေႃးႁိုင်ၼႆႉၼေႃႈ တေႁၼ် ပီႈၼွင်ႉပဢူဝ်းၶဝ်ၼႆႉ တၢင်းသီႇသႅင်ႇသၢႆးၶၢဝ်ၼႆႉၼေႃႈ ဢၼ်ၼႆႉၵေႃႈ လႆႈထုၵ်ႇသိုၵ်းမၢၼ်ႈၶဝ် ပေႉၵိၼ်လူလၢႆၼႆႉၼေႃႈ ႁုပ်ႈသိမ်းဢဝ်ၼႆႉၼေႃႈ တီႈလိၼ်သူၼ်ႁႆႈၼႃး ပီႈၼွင်ႉၸၢဝ်းပဢူဝ်းၶဝ်မိူၼ်ၵၼ်ၼႆႉၼေႃႈ တၢင်းသီႇသႅင်ႇသၢႆးၶၢဝ်ၼႆႉၼေႃႈ ပီႈၼွင်ႉပဢူဝ်းၶဝ်ၵေႃႈ ၼမ်ႉတႃတူၵ်း မွၵ်ႈတႃယွႆႉမႃးယဝ်ႉမိူၼ်ၵၼ်ႁႃႉ။ ၵမ်းၼႆႉၵေႃႈ ထိုင်မႃး ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ဝဵင်းၶူဝ်လမ်ၼႆႉၼေႃႈ ၵေႃႈလႆႈၼမ်ႉတႃတူၵ်း မွၵ်ႈတႃယွႆႉထႅင်ႈယဝ်ႉမိူၼ်ၵၼ်ႁႃႉ။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးၶႃႈၼႆႉၼေႃႈ ပီယၢဝ်းၶၢဝ်းႁိုင်ၼႆႉ ၵူၺ်းၵႃႈ ဢမ်ႇမႃးႁဵတ်းၽွၼ်းလီသင်ၼႆႉၼေႃႈ ပၼ်ပီႈၼွင်ႉတႆးၶႃႈ သေလွင်ႈ သေၸိူဝ်ႉသေမဵဝ်းၼႆႉၼေႃႈ မႃးႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ လႆႈၺႃးတၢမ်ႇၼႆႉၼေႃႈ ဢမ်ႇဝႃႈတေပဵၼ် မႃးသိမ်းဢဝ်တီႈလိၼ်သူၼ်ႁႆႈၼႃး ဢမ်ႇဝႃႈတေမႃး ပေႉၵိၼ်လူလၢႆႁႅမ်တၢႆၼႆႉၼေႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈၼႆႉၵေႃႈ မီးဝႆႉတင်းၼမ်ႁႃႉ ႁႃးတေႃႇထိုင် ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ လီပွင်ႇၸႂ်လႄႈ လီမူၼ်ႉမႄးၶိုၼ်းၼႆႉၼေႃႈ လွင်ႈႁဝ်းၶႃႈ လႆႈၵမ်ႉထႅမ်ပၼ်သိုၵ်းမၢၼ်ႈ ပူၼ်ႉမႃးၸိူဝ်းၼၼ်ႉၼႆႉၼေႃႈ ႁဝ်းၶႃႈ ထုၵ်ႇလီၵမ်ႉထႅမ်ပၼ်ႁႅင်းၵႂႃႇထႅင်ႈယူႇၶႃႈႁႃႉၼႆႉၼေႃႈ ႁဝ်းၶႃႈတေၶႂ်ႈယူႇတႂ်ႈဢႃႇၼႃႇဢေႃးၸႃႇ သိုၵ်းမၢၼ်ႈၶဝ် ၵႂႃႇထႅင်ႈပီယၢဝ်းၶၢဝ်းႁိုင်ယူႇၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ပေႃးၼႃႇပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁူႉလႆႈႁၼ်ယဝ်ႉၼႆႉၼေႃႈ ဝႃႈသိုၵ်းမၢၼ်ႈၶဝ် ၶဝ်ႈမႃးမိူင်းၽႅၼ်ႇလိၼ်ၸိုင်ႈတႆးၶႃႈ ဢမ်ႇမီးလွင်ႈလီသင် သေလွင်ႈသေၸိူဝ်ႉသေမဵဝ်းၼႆႉၼေႃႈ ပီႈၼွင်ႉတႆးၶႃႈ လႆႈဢွၼ်ၵၼ်ၼမ်ႉတႃတူၵ်း မွၵ်ႈတႃယွႆႉၼႆႉၼေႃႈ လႆႈတၢင်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ လႆႈပၢႆႈလႆႈၼီ လႆႈၶီလႆႈမႆႈ ပၢႆႈမႃးမိူင်းၸိုင်ႈထႆးၵေႃႈ မီးတင်းၼမ်ႁႃႉ ပၢႆႈၵႂႃႇမိူင်းၶႄႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပၢႆႈၵႂႃႇၵူႈဝၢၼ်ႈၵူႈမိူင်းၼႆႉၼေႃႈၶႃႈ။ ဢမ်ႇမီးလွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ ဢမ်ႇမီးလွင်ႈတႅပ်းတတ်းႁင်းၶေႃၼႆႉၼေႃႈ ၼႆႉၵေႃႈ ၶႂ်ႈပီႈၼွင်ႉတႆးၶႃႈ ပွင်ႇၸႂ်ၵၼ် ၵူႈၵေႃႉၵူႈၵူၼ်းသေလႄႈ ႁဝ်းၶႃႈမႃး ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼေႃႈ ၵၢၼ်သိုၵ်းသေလႄႈ တေႃႇသူႈၵႂႃႇၸွမ်းၵၼ်လႆႈယဝ်ႉၼႆႉၼေႃႈ ၶႃႈယႃႇပေႃးၶိင်ႇပေႃးယၢမ်း ၶၢဝ်းယၢမ်း ဢမ်ႇပႂ်ႉႁဝ်းၶႃႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပီ 2020 ပီၼႃႈမႃးၼႆႉၵေႃႈ 2021 ထႅင်ႈယဝ်ႉၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းၽၢၵ်ႇထိုင်ပီႈၼွင်ႉတႆးၶႃႈ ဢွၼ်ၵၼ်မႃးၵူတ်းတိတ်းတၢမ်းၼႆႉၼေႃႈ ပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ၼမ်ၼမ်ၶႃႈၼေႃႈ။ ပေႃးလႆႈပဵၼ်ႁႅင်းၸႂ်ပၼ်ၶႃႈၸၢႆးယွတ်ႈၼုမ်ႇ ႁႂ်ႈပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇဢွၵ်ႇမႃးထႅင်ႈၼမ်ၼမ်ၶႃႈ။ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႇပၼ်ထႅင်ႈၵမ်းၼိုင်ႈၶႃႈ။ ၵူတ်းသွင်ၵမ်းၼႆႉၼေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႇပၼ်ထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၵေႃႈ လႆႈဝႃႈပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။